မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သိူဝ်ၶူပ်းဝူဝ်း လူႉသဵင်ႈသၢႆၸႂ်ၵႂႃႇ ပဵၼ်လၢႆလၢႆတူဝ်။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈ တီႈဝၢၼ်ႈမိူင်းဢၢင်း ဢိူင်ႇဝၢၼ်ႈလူင် ၸႄႈဝဵင်းၸွမ်တွင်း ၸႄႈတွၼ်ႈၵဵင်းမႂ်ႇ ဢွၼ်ၵၼ်တွၼ်ႈဝူဝ်းၼႆႉ ၶဝ်ႈဝႆႉတီႈၼႂ်းၶွၵ်ႈႁင်းၽႂ်မၼ်းလႄႈ ပေႃးဝႃႈဢမ်ႇလွင်ႈယႂ်ႇၼႃႇၼႆတႄႉၵေႃႈ ဢမ်ႇပၼ်ဝူဝ်းၵႂၢႆးၼႆႉ ၶဝ်ႈၵႂႃႇၼႂ်းထိူၼ်ႇၼႂ်းပႃႇယဝ်ႉ။ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ႁူပ်ႉထူပ်းႁၼ်သိူဝ်လၢႆးၵၢႆၵွၼ်း ယူႇဝႆႉႁိမ်းႁွမ်းမူႇဝၢၼ်ႈတီႈၼၼ်ႈၼႆဢေႃႈ။ လႄႈ မိူဝ်ႈဢွၼ်ၼႃႈၼႆႉၵေႃႈ လႆႈၶူပ်းဝူဝ်း လူႉသဵင်ႈသၢႆၸႂ်ၵႂႃႇယဝ်ႉ သၢမ်တူဝ်။ ယူႇတီႈၽူႈယႂ်ႇၵူၼ်းလူင်ဝၢၼ်ႈ လႄႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၵ်းတႃတူၺ်းၼင်ႇၶိုတ်းၶိုတ်းၸမ်ၸမ် ပေႃးယဝ်ႉၵေႃႈ ႁႃလၢႆးတၢင်း ပိူဝ်ႈတႃႇႁႂ်ႈသိူဝ်ၼႆႉ ၵႂႃႇယူႇၶိုၼ်းၼႂ်းပိုၼ်ႉတီႈသိူဝ် ပိူဝ်ႈတႃႇလွင်ႈႁူမ်ႇလူမ်ႈၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆး PBS တၢင်ႇဝႆႉၼႆၶႃႈဢေႃႈ။ မိူဝ်ႈလဵဝ် ၶၢဝ်ႇငၢဝ်းသိူဝ် လၢၵ်ႇလၢၵ်ႇလၢႆးလၢႆးဝႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ ၶၢဝ်ႇႁဝ်းၶႃႈၼႃႇ။ ၵမ်းၼႆႉၶႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈဢေႃႈ။ ၶႃႈဢမ်ႇလႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈမႃး ပဵၼ်လၢႆဝၼ်းယဝ်ႉၶႃႈၼႃႇ။ ၵေႃႈယွၼ်းၼွမ်းယႂ်ႇယႂ်ႇၼမ်ၼမ်ၼႆၶႃႈ။ ယိၼ်းၸူမ်းၵူႈၵေႃႉ တီႈဢၼ်ၸွႆႈတဵၵ်းပၼ် တဵၵ်းပၼ်ႁႅင်းၸႂ် တဵၵ်းထုၵ်ႇၸႂ်ပၼ် ပၼ်တၢင်းႁၼ်ထိုင်မႃး သူင်ႇၶေႃႈၵႂၢမ်းမႃးလႄႈ ၸိူဝ်းၼႆႉၶႃႈၼႃႇ။ ယိၼ်းၸူမ်းယႂ်ႇၼမ်တႄႉၶႃႈ ပဵၼ်ႁႅင်းၸႂ်တႄႉတႄႉၼႆၶႃႈၼေႃႈ။ မႃးဢၢၼ်ႇတၢင်းႁၼ်ထိုင်ပီႈႁဝ်းၶႃႈၼေႃႈ။ ပီႈၸၢႆးပဝ်ႇလႅင်း ၶႅၵ်ႇၸူဝ်ႈၵႅပ်ႉ တႅမ်ႈမႃးဝႃႈ ၵႂၢမ်းၵူၼ်းထဝ်ႈဝႃႈ မီးသူပ်းဢမ်ႇမေႃလၢတ်ႈ လႅၼ်ႉၵွတ်ႇပၢတ်ႈထိူဝ်ၶေႃးဝႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးၵႆႉဢွၵ်ႇၼႃႈဢွၵ်ႇတႃၼႃႇၵေႃႈ လႆႈဝူၼ်ႉယူႇ တႃႇယူႇယဵၼ်ယဵၼ်ၼႆႉ တေလီလိူဝ်သေပိူၼ်ႈယဝ်ႉၶႃႈ။ ဝူၼ်ႉတႄႉ ၶႃႈဝူၼ်ႉတႄႉ မိူင်းႁဝ်းၼႆႉ ၶႅၼ်းၼႃႇယဝ်ႉၼႆၶႃႈၼေႃႈ။ မႅၼ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၼၢင်းသထေးလဝ်း ၺႃးၺွပ်းသႂ်ႇၶွၵ်ႈၼႆၶႃႈၼႃႇ။ မၼ်းၼၢင်းၼႆႉ ပဵၼ်သထေးလူင်ၶႃႈၼႃႇ ႁၢင်ႈၵေႃႈႁၢင်ႈလီ ပေႇၸႂ်ၼေႃႈ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ လွင်ႈမၼ်းၼၢင်းၼႆႉၶႃႈၼႃႇ မိူဝ်ႈတႄႇတႄႇမၼ်းၼႆႉ မိူဝ်ႈၽွင်းတီႈဢၼ်ထႆးလႄႈတင်းၶႅမ်ႇပူဝ်းတီးယႃး ပိူၼ်ႈမီးလွင်ႈၶဵင်ႈၶႅင်ၵၼ်ၼၼ်ႉ မိူဝ်ႈပိူၼ်ႈပႆႇတိုၵ်းၵၼ်တိူဝ်ႉ ၸိူင်ႉၼၼ်ၼၼ်ႉၶႃႈၼႃႇ မၼ်းၼၢင်းၼႆႉၵေႃႈ ၼုင်ႈတင်းသိူဝ်ႈၶူဝ်းသိုၵ်းသေ တိုဝ်းတင်းသွၵ်းတိၼ်သူၼ်ႈသုင်လူင်ႁဵဝ်ႈၵေႃႈ ပႆၵႂႃႇတီႈတပ်ႉပၢင်သဝ်းသိုၵ်း ဢဝ်တၢင်းၵိၼ်တၢင်းယမ်ႉ ဢဝ်ငိုၼ်းဢဝ်တွင်း ဢဝ်ႁၢင်ႈႁဵတ်းၸိူင်ႉၼႆ ၵႂႃႇတွၼ်ႈ ၵႂႃႇပၼ်ႁႅင်းၵူၼ်းသိုၵ်း မိူၼ်ၸိူင်ႉဝႃႈ ႁၵ်ႉၸိူဝ်ႉၸၢတ်ႈႁဵတ်းၼႆၵေႃႈၶႃႈၼႃႇ။ ၽူဝ်မၼ်းၼၢင်းၵေႃႈ လႆႈပဵၼ်ၶႃႈႁၢပ်ႇၵၢၼ်ၶုၼ် ၸိူင်ႉၼႆၶႃႈၼႄႇ။ ႁဵတ်းၼၼ်ႁဵဝ်ႈၵေႃႈ ပိူၼ်ႈၵေႃႈဢွၼ်ၵၼ် ဢဝ်ၶလိပ်ႉဝီႇတီႇဢူဝ်ႇ ဢဝ်ၶႅပ်းႁၢင်ႈမၼ်းၼၢင်းၼႆႉ ပိုၼ်ၽႄႈၼိူဝ်သိုဝ်ႇတူင်ႇၵူၼ်း တင်းၼမ်တင်းလၢႆ။ မိူဝ်ႈတႄႇမၼ်း ပိူၼ်ႈၵေႃႈဝႃႈ ႁဵတ်းသင်လႄႈ ၵူၼ်းသိုၵ်းသင် တိုဝ်းသွၵ်းတိၼ်သူၼ်ႈသုင် လမ်ႇၸိုဝ်ႈလၢႆးမၼ်းယူႇၼႆ။ ဢဝ်ၵႂႃႇဢဝ်မႃးၵေႃႈ လႆႈႁူႉဝႃႈ မၼ်းၼၢင်းၼႆႉ ဢမ်ႇၸႂ်ႈလႆႈဝႃႈပဵၼ်ၼၢင်းႁၢၼ် ပဵၼ်မႄႈၵႃႉဢွၼ်ႊလၢႆႊ ပဵၼ်ၵူၼ်းၶၢႆၶူဝ်းၶွင်တၢင်းဢွၼ်ႊလၢႆႊ ဝႃႈသင်ဝႃႈႁဵတ်းၼႆ။ တၢင်းထႆးၶဝ် ပိူၼ်ႈၵေႃႈဢဝ်မႃးဢွၵ်ႇၶၢဝ်ႇလႄႈ ပိူၼ်ႈၵေႃႈမႃးယိူင်ႈၸွမ်း မႃးၵိူဝ်ႉ ဝႃႈသင်ဝႃႈႁဵတ်းၸိူင်ႉၼႆႁႄလႄႈ မၼ်းၼၢင်းပဵၼ်ၶၢဝ်ႇငၢဝ်းလိုဝ်းလင်လူင်ၵႂႃႇၶႃႈၼႃႇ။ ၼႂ်းၼၼ်ႉၵေႃႈ ပႃးၶႃႈႁဝ်းၼႆႉၶႃႈၼေႃႈ ၶႃႈၵေႃႈ ၵႂႃႇတိတ်းတၢမ်းတူၺ်း ၽဝၸၢတ်ႈပၢၼ်မၼ်းၼၢင်းၶႃႈဢေႃႈ။ မၼ်းၼၢင်းၼႆႉ ႁိူၼ်းၶဝ်ၵေႃႈယႂ်ႇၼႃႇ မီးလူတ်ႉမီးၵႃးၼေႃႈ ၽူဝ်မၼ်းၵေႃႈပဵၼ်ၵူၼ်းႁၢင်ႈလီၼေႃႈ လႆႈပဵၼ်ၶႃႈႁၢပ်ႇၵၢၼ်ၶုၼ် ယဝ်ႉၵေႃႈမီးလုၵ်ႈႁေ ႁဵတ်းၸိူင်ႉၼႆ မၼ်းၼၢင်းၼႆႉၵေႃႈ တၢင်ႇလွင်ႈၽဝၸၢတ်ႈပၢၼ်မၼ်း ၵမ်ႈၼမ်တႄႉၵေႃႈ မၼ်းၼၢင်းတေလၢႆႉၶၢႆၶူဝ်းၶွင် မိူၼ်ၸိူင်ႉမႄႈၵႃႉဢွၼ်ႊလၢႆႊ ဢၼ်ဝႃႈၼၼ်ႉၶႃႈၼႃႇ ၶၢႆတၢင်းၵိၼ် ၶၢႆဢၼ်ၶိူင်ႈႁဵတ်းႁၢင်ႈၼႆႉ ႁဵဝ်ႈၵေႃႈ လၢတ်ႈတႂ်ႈလၢတ်ႈၼိူဝ်ၼၼ်ႉၼႃႇ လၢတ်ႈၵႂႃႇလၢတ်ႈမႃးၵေႃႈ လၢတ်ႈပႃးလွင်ႈငဝ်းလၢႆးလႅၼ်လိၼ် ဝႃႈသင်ဝႃႈႁဵတ်းၸိူင်ႉၼႆ ဢမ်ႇသင်ထုၵ်ႇၵေႃႈ မၼ်းၼၢင်းၵေႃႈ ၺႃးၺွပ်းႁေ ဢဝ်သႂ်ႇၶွၵ်ႈၶင်ၼၼ်ႉၶႃႈၼႃႇၼေႃႈ။ မိူဝ်ႈမၼ်းၼၢင်းၺႃးၺွပ်းၼၼ်ႉ ဢၵျွင်းဝႃႈ မၼ်းၼၢင်းၼႆႉ ႁမ်ႉပႃးတွင်ႉဝႆႉၼႆၶႃႈဝႃႈၼႆ ၵေႃႈယူႇၼႂ်းၶွၵ်ႈ 6 လိူၼ်ပၢႆၵေႃႈ တွင်ႉၵေႃႈယႂ်ႇမႃးႁဵတ်းၼႆၼႃႇ။ လုၵ်ႈၼႂ်းတွင်ႉၵေႃႈ ၸွင်ႇလႆႈႁပ်ႉလွင်ႈလုမ်းလႃးၵေႃႈ ဢမ်ႇႁူႉယဝ်ႉႁဵတ်းၼႆၶႃႈၼေႃႈ။ ၽဝၸၢတ်ႈပၢၼ် မႅၼ်ႈတႄႉၶႃႈၼေႃႈ လွင်ႈလၢတ်ႈလွင်ႈၸႃၼႆႉ လႆႈသတိတႄႉတႄႉၶႃႈၼႃႇ။ မိူၼ်ၼင်ႇပီႈႁဝ်းၶႃႈ တႅမ်ႈမႃးမိူဝ်ႈၵႆႈၼၼ်ႉ မႅၼ်ႈတႄႉၶႃႈ။ မၼ်းႁမ်ႉလူဝ်ႇတူၺ်းငဝ်းလၢႆးတီႈႁဝ်းယူႇပႃးၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးပဵၼ်မိူင်းတီႇမူဝ်ႇၶရေႇသီႇ လွတ်ႈလႅဝ်းၼႆတႄႉ မၼ်းၵေႃႈဢမ်ႇပဵၼ်သင်ၶႃႈၼႃႇ မီးသုၼ်ႇလႆႈလၢတ်ႈၸႃတဵမ်တီႈ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈပဵၼ်မိူင်းတီႇမူဝ်ႇၶရေႇသီႇ လွတ်ႈလႅဝ်းၼႆသေတႃႉၵေႃႈ မၼ်းဢမ်ႇၸႂ်ႈလႆႈဝႃႈ လၢတ်ႈလိၼ်လၢတ်ႈလူင်ၵႂႃႇႁဵတ်းၼႆ မၼ်းၵေႃႈဢမ်ႇၸိုင်ၶႃႈၼေႃႈ။ မၼ်းၵေႃႈမီးပိူင်မၼ်းယူႇ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ပေႃးဝႃႈယူႇၼႂ်းမိူင်းတီႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ မိူင်းတီႈပေႃးပဵၼ်တီႇမူဝ်ႇၶရေႇသီႇ ဝႃႈႁၢင်ႈဝႃႈႁဵတ်းၸိူင်ႉၼႆ ယိင်ႈၶႅၼ်းလႆႈၾၢင်ႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွင်ႈတၵ်ႉၵၼ်မႃးလႆႈၶႃႈဢေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ဢေႃႈ ထႅင်ႈတၢင်းႁၼ်ထိုင်ဢၼ်ၼိုင်ႈ လီတႄႉယဝ်ႉ လီၸႂ်ပဵၼ်သိုၵ်းပွၵ်ႈၵမ်းသၢမ်သေၵမ်းၶႃႈၼေႃႈ ဝႃႈ ဢမ်ႇၸႂ်ႈလႆႈဝႃႈ ၶႂ်ႈလူႉသဵင်ႈသၢႆၸႂ်ၼႃႇဝႃႈ ႁမ်ႉဝႃႈၼၼ်ၶႃႈလႃႇ။ ဢေႃႈၶႃႈ ပေႃးဝႃႈမႃးတူၺ်းငဝ်းလၢႆးမိူဝ်ႈလဵဝ်တႄႉတႄႉ ဢမ်ႇႁူႉယဝ်ႉၶႃႈၼႃႇ လူၵ်ႈလုမ်ႈၾႃႉၼႆႉ မၼ်းၵေႃႈမီးလွင်ႈပိၼ်ႇပၢႆႇလႅၵ်ႈလၢႆႈ လိူဝ်သေဝႃႈပိူၼ်ႈႁိမ်ဢႃႇၼႃႇၸၵ်ႉၵၼ် မိူင်းၵူၼ်းၵူၺ်းဢမ်ႇၵႃး မိူဝ်ႈလဵဝ်ၼႆႉပုၼ်ႉ ၶိုၼ်ႈၵႂႃႇၼိူဝ်လိူၼ်ၼိူဝ်လၢဝ်ၼိူဝ်ဢႃႇၵႃႇသၵၢင်ႁၢဝ်ပုၼ်ႉ။ မိူဝ်ႈလဵဝ်ၼႆႉ ၶႄႇၵေႃႈမႃးႁႅင်းၼေႃႈ ၶႄႇလႆႈမႃးႁႅင်းၼႃႇၼႃႇ ၼိူဝ်ၵၢင်ႁၢဝ်ၼႆႉ ၶဝ်ၵေႃႈ ၼႂ်းၶၢဝ်းတၢင်းဢမ်ႇႁိုင်သင်ၼႆႉၵူၺ်း မၼ်းၵေႃႈမီးလွင်ႈၶိုၼ်ႈယႂ်ႇမႂ်ႇသုင်မႃးႁႅင်းၼၼ်ႉၶႃႈၼႃႇ။ လွင်ႈသူင်ႇၵူၼ်းၵွၼ်ႇ လိူၼ်လၢဝ် ၼိူဝ်ဢႃႇၵႃႇသၵၢင်ႁၢဝ် လႆႈႁဵတ်းၸိူင်ႉၼႆၶႃႈၼႄႇ။ ဢမေႇရိၵၢၼ်ႇၼႆႉ ၶဝ်ၵေႃႈၶိုၼ်ႈမႃးႁိုင်ယဝ်ႉ မိူဝ်ႈလဵဝ် ၼႃႇသႃႇၶဝ်ၵေႃႈ တေၶိုၼ်ႈၵွၼ်ႇၼိူဝ်လိူၼ်ၶိုၼ်းယဝ်ႉ ႁဵတ်းၼႆၶႃႈလူး။ မၼ်းၵေႃႈၶႅင်ႇၵၼ်ၼၼ်ႉၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ တႆးႁဝ်းလႆႈႁဵတ်းသိုၵ်းၸုမ်းလႂ်ၵေႃႈလီ ယဝ်ႉႁဝ်းလူဝ်ႇလႆႈဝူၼ်ႉဝႃႈ ပိူၼ်ႈမႃးပေႉၵိၼ်ႁဝ်း ႁဝ်းႁဵတ်းတွၼ်ႈတႃႇတႆးၼႆၼေႃႈ။ မႅၼ်ႈၶႃႈ ဢၼ်ပီႈႁဝ်းတႅမ်ႈပၼ်တၢင်းႁၼ်ထိုင်မႃးၼႆႉၵေႃႈ ဢၼ်ၼႆႉၶႃႈၼႃႇ ဢမ်ႇဝႃႈႁဝ်းၶႃႈတေႁဵတ်းၵၢၼ်ၵဵဝ်ႇၵပ်းလွင်ႈပၢႆးပိင်ႇၺႃႇၵေႃႈလီ ပၢႆးယူႇလီၵေႃႈလီ ပၢႆးသိုဝ်ႇၵေႃႈလီ ပၢႆးဢီႈသင်ၵေႃႈယဝ်ႉၼႃႇ ႁဝ်းၶႃႈဝူၼ်ႉဝႃႈ ဢၼ်ႁဝ်းႁဵတ်းၼႆႉ တွၼ်ႈတႃႇၸိူဝ်ႉၶိူဝ်းႁဝ်းဢေႃႈ တွၼ်ႈတႃႇၵူၼ်းၼမ်ဢေႃႈ တွၼ်ႈတႃႇၵူၼ်းၶိူဝ်းတႆးႁဝ်းဢေႃႈၼႆ ပေႃးဝႃႈႁဝ်းႁဵတ်းၸိူင်ႉၼႆၼႆ ႁဝ်းတေမီးႁႅင်းၸႂ်ၼႃႇၶႃႈၼႃႇ။ ပေႃးဝႃႈဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆ ႁဝ်းၶႃႈၵႂႃႇႁဵတ်းၸွမ်းၸုမ်းလႂ်ၸုမ်းၼိုင်ႈၼေႃႈ ပေႃးဝႃႈဢၼ်ႁဝ်းႁဵတ်းၼႆႉ တွၼ်ႈတႃႇမူႇၸုမ်း ဢမ်ႇၼၼ်ၵေႃႈ တွၼ်ႈတႃႇႁူဝ်ၼႃႈႁဝ်းသင်သင် ႁဝ်းႁဵတ်းၸိူင်ႉၼႆၼေႃႈ ႁဝ်းႁဵတ်းၵႂႃႇ ပေႃးဝၼ်းၼိုင်ႈမႃး ႁဝ်းဢမ်ႇပေႃးၶႂ်ႈလႆႈၸႂ်လွင်ႈႁဵတ်းတၢင်းသၢင်ႈၶွင်ၸုမ်းၼႆႉ ဢမ်ႇၼၼ်ၵေႃႈ ႁဝ်းဢမ်ႇပေႃးလႆႈၸႂ်လွင်ႈႁဵတ်းတၢင်းသၢင်ႈၶွင်ႁူဝ်ၼႃႈၽူႈၼမ်းၵေႃႉၼႆႉၵေႃႉၼႆႉၼႆ ၼမ်ႉၸႂ်ႁဝ်းၼႆႉ မၼ်းတေမိူၼ်ၼင်ႇဝႃႈ ဢမ်ႇၶႂ်ႈႁဵတ်းၵႂႃႇႁဵတ်းၼႆ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈ သင်ၸိူဝ်ႉၼင်ႇႁဝ်းဝူၼ်ႉဝႃႈ ဢၼ်ႁဝ်းႁဵတ်းၼႆႉ ပဵၼ်တွၼ်ႈတႃႇၵူၼ်းၼမ်ၶႃႈဢေႃႈ တွၼ်ႈတႃႇၸိူဝ်ႉၶိူဝ်းႁဝ်းဢေႃႈၼႆ ႁဝ်းတေၶႂ်ႈႁဵတ်းတႃႇသေႇ ပဵၼ်သမ်ႉဝႃႈ ႁဝ်းတေယူႇတီႈလႂ် ၸွၵ်းလႂ်ၸဵင်ႇလႂ်ၵေႃႈယဝ်ႉ ႁဵတ်းၼႆၼေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မုၼ်ၸဝ်ႈၼၼ်ႉၵေႃႈ လၢႆးယဝ်ႉႁွမ် ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလွင်ႈမုၼ်ၸဝ်ႈ မီးလၢႆၵေႃႉၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ဢၼ်သိုၵ်းမၢၼ်ႈဢဝ်မၢၵ်ႇသႂ်ႇၵူၼ်းမိူင်းၼၼ်ႉ တေလႆႈဝႃႈႁိုဝ်ၶႃႈၼႆၼေႃႈ။ တေလႆႈဝႃႈ ပေႃးဢဝ်ၸွမ်းပိူင်ဝႃႈၼႆ မၼ်းၵေႃႈဢမ်ႇလီပဵၼ်ၼၼ်ႉၶႃႈၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းမိူင်းၼႆႉ မၼ်းမီးတၢင်းၽိတ်းသင်ၼႆၶႃႈ။ ဢေႃႈၶႃႈ ဢၼ်တီႈပီႈႁဝ်းၶႃႈတႅမ်ႈမႃးၸိူင်ႉၼႆၶႃႈ ၶႃႈႁူႉပွင်ႇဢဝ်ဝႃႈ ၶႂ်ႈဝႃႈၸိူင်ႉႁိုဝ်ၼႆ။ မိူၼ်ၼင်ႇမိူဝ်ႈလဵဝ်ၼႆႉတႄႉ ၼႂ်းၼႃႈမႄႈၸိုဝ်ႈသဵင် ၼႃႈမႄႈၸိုဝ်ႈသဵင်ၶွင်သိုၵ်းမၢၼ်ႈၼႆႉ မၼ်းၵေႃႈဢမ်ႇလီယူႇယဝ်ႉ ဢမ်ႇၸႂ်ႈၶႃႈ။ ပိူၼ်ႈၵေႃႈဢွၼ်ၵၼ်ဝႃႈ ဢၼ်ၶဝ်ႁဵတ်းၼႆႉ မၼ်းပူၼ်ႉပႅၼ်သုၼ်ႇလႂ်သုၼ်ႇၼိုင်ႈ ပဵၼ်ၵူၼ်းဝႃႈသင်သင်ၸိူင်ႉၼႆႁဵတ်းၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဢမ်ႇလႆႈၸႂ်လွင်ႈႁဵတ်းတၢင်းသၢင်ႈၶဝ်ၸိူင်ႉၼႆႁႄလႄႈ မၼ်းၵေႃႈၸင်ႇမီးမႃးၸုမ်းလုၵ်ႉၽိုၼ်ႉႁဵတ်းၼႆၼၼ်ႉၶႃႈၼႃႇ။ သင်ၸိူဝ်ႉၼင်ႇဝႃႈ ၸုမ်းလုၵ်ႉၽိုၼ်ႉ မၢင်ၸုမ်းမၢင်ၸိူဝ်းၶႃႈၼေႃႈ သမ်ႉၵႂႃႇႁဵတ်းႁႂ်ႈတီႈၵူၼ်းမိူင်းၼႆ ပိူၼ်ႈၵေႃႈသမ်ႉတေလၢတ်ႈၶေႃႈၵႂၢမ်းဢွၵ်ႇမႃးဝႃႈ ၶဝ်ၵေႃႈဢမ်ႇပေႃးပၢႆႈပိူင်ႁၢင်ႈၵၼ်တင်းသိုၵ်းမၢၼ်ႈ မၼ်းသမ်ႉတေမီးၶေႃႈၵႂၢမ်းၸိူင်ႉၼႆမႃးၼႆ မၼ်းၵေႃႈမီးဝႃႈၸိူင်ႉၼႆဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ သမ်ႉတေၵႂႃႇယူႇလႆႈၶႃႈ ၵၢင်ပၢင်ၵေႃႈဢမ်ႇလႆႈယူႇ ၵၼ်တေႃႇ ၵၼ်တေႃႇ ၵၢင်ပၢင်ၵေႃႈဢမ်ႇလႆႈယူႇ တႂ်ႈတူၼ်ႈမႆႉၵေႃႈဢမ်ႇလႆႈယူႇ ယူႇၼႂ်းႁိူၼ်းဢေႃႈ ပီႈႁဝ်းၵေႃႈ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ၼမ်ႉၸႂ်ၵူၼ်းႁဝ်းၼႆႉၶႃႈၼႃႇ။ ပေႃးမိူၼ်ၸိူင်ႉဝႃႈ ၾူၼ်လူင်လူမ်းလူင်မႃးယဝ်ႉ လီၵူဝ်ၼႃႇၼႆ ၶႂ်ႈလႅၼ်ႈၶဝ်ႈၸူးတႂ်ႈတူၼ်ႈမႆႉ ၼႂ်းၼၼ်ႉၵေႃႈ ပႃးၶႃႈႁဝ်းၼႆၶႃႈၼေႃႈ။ ႁဝ်းဝူၼ်ႉဝႃႈ ပေႃးႁဝ်းၵႂႃႇယူႇတႂ်ႈတူၼ်ႈမႆႉၼႆ လႅပ်ႈတေလွတ်ႈၽေးၼႆ ဢမ်ႇၸႂ်ႈႁႃႉ။ ဢၢႆႈၵျွင်းဝႃႈ မၼ်းဢမ်ႇလွတ်ႈၽေးဝႃႈ ၾႃႉၼႆႉ ၸၢင်ႈၽႃႇမႃးလႆႈဝႃႈ တႂ်ႈတူၼ်ႈမႆႉၼႆၶႃႈၼႃႇ။ ဢေႃႈ ၵၼ်ႇတေႃးၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ ႁပ်ႉထွမ်ႇယူႇ ပၼ်ႁႅင်းယူႇၶႃႈၼႆ။ ၶႃႈၸၢႆးမွၵ်ႇႁွမ် လီၸႂ်ၼႃႇၶႃႈၼႃႇ တီႈပီႈၼွင်ႉၶႃႈ ႁပ်ႉထွမ်ႇပၼ်ႁႅင်း တၢင်းႁိူၼ်းသီလိူင် ယူႇထုပ်ႉ ထွမ်ႇယၢဝ်းယၢဝ်း ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႆ ၵၢၼ်တီႈႁဝ်းၶႃႈ ထွမ်ႇၶၢဝ်ႇငၢဝ်း ထွမ်ႇတၢင်းႁူႉတၢင်းႁၼ် ထွမ်ႇသင်သေဢမ်ႇဝႃႈ ႁဝ်းဢဝ်ၶၢဝ်းယၢမ်းႁႅဝ်ၵေႃႈ ထွမ်ႇၵႂႃႇလွႆးလွႆး ထွမ်ႇႁိုင်ႁိုင် ႁဵတ်းၸိူင်ႉၼႆၼႆ မၼ်းတေႁဵတ်းႁႂ်ႈႁဝ်းၶႃႈၼၼ်ႉ ႁူႉငိူၼ်ႈငဝ်ႈမၼ်းလီလီႁေ ၸႂ်ႁဝ်းၶႃႈၵေႃႈ ၼိမ်ၼႆၶႃႈဢေႃႈ။ မိူဝ်ႈဝႃးမိူဝ်ႈသိုၼ်းၼႆႉ လႆႈႁၼ်မႅၼ်ႈ ၽူႈလူင်ႉလႅၼ်ႇၶဝ် ပိူၼ်ႈဢွၵ်ႇမႃးလၢတ်ႈၶႃႈၼေႃႈ။ ၵူၼ်းမၢင်ၸိူဝ်း ဢၼ်တီႈလႆႈၸႂ်တူၺ်းၶလိပ်ႉပွတ်း မၼ်းပွတ်းႁႅင်းၼႃႇ ဢႃႇလႃႇၼႆၶႃႈၼႃႇ။ 1 မိၼိတ်ႉ 2 မိၼိတ်ႉ 1 မိၼိတ်ႉ 2 မိၼိတ်ႉၵေႃႈ ယင်းတိုၵ်ႉဝႃႈ ယၢဝ်းယူႇ ယၢဝ်းယူႇ ႁဵတ်းၼႆၼႆႉ မၼ်းပဵၼ်လွင်ႈတၢင်းပဵၼ်ၾၢႆႇပၢႆးဢွၵ်းဢေႃၵႂႃႇ သႅၼ်းၼိုင်ႈယဝ်ႉ ႁဵတ်းၸိူင်ႉၼႆၶႃႈဝႃႈၼႃႇ။ မၼ်းႁဵတ်းႁႂ်ႈၸႂ်ႁွၼ်ႉၸႂ်မႆႈ ၸႂ်ႁွၼ်ႉၸႂ်မႆႈ ႁဵတ်းၸိူင်ႉၼႆ ပႅတ်ႈႁဵတ်းၼႆႉ ဢဝ်ၵႂႃႇဢဝ်မႃးၼႆႉ ပေႃးဝႃႈႁဝ်းၶႃႈထွမ်ႇပွတ်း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 ၼႆႉ မၢင်ပွၵ်ႈမၢင်လႂ် ႁဝ်းၵေႃႈဢမ်ႇႁူႉငိူၼ်ႈငဝ်ႈမၼ်းလီလီ။ ပေႃးဝႃႈႁဝ်းၶႃႈဢမ်ႇႁူႉငိူၼ်ႈငဝ်ႈမၼ်းလီလီႁေ ႁဝ်းၶႃႈတႅပ်းတတ်းႁဵတ်းၵႂႃႇ ဢမ်ႇၸၢင်ႈထုၵ်ႇၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းၶႃႈယုမ်ႇၽိတ်းႁေ ဢဝ်ၵေႃႈ ၺႃးပိူၼ်ႈလႅၼ်ဝႃႈ ႁဝ်းဝႃႈႁဵတ်းၸိူင်ႉၼႆ လႆႈငၢႆႈႁဵတ်းၼႆၶႃႈဝႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သေလၢႆသေလီ ၸဵပ်းၸႂ် ပဵၼ်ဢတိတ်ႈဢမ်ႇလီ။ ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈသိူဝ်ၼေႃႈ။ ၼၼ်ႉယဝ်ႉၶႃႈ ႁဵတ်းသင်ၵေႃႈဢမ်ႇႁူႉၼၼ်ႉ ၶႃႈႁၼ်ၼႆႉၵေႃႈ ၸႂ်ဢမ်ႇလီၶႃႈၼႃႇ။ ပဵၼ် 70 တူဝ်ပၢႆၼေႃႈ။ 70 တူဝ်ပၢႆၼႆႉ မၼ်းသွၼ်ဝႃႈဢေႇၶႃႈၼႃႇ။ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈႁႃငိူၼ်ႈငဝ်ႈမၼ်းယူႇဝႃႈ ပဵၼ်ယွၼ်ႉပိူဝ်ႈသင်ဝႃႈ သိူဝ်ပဵၼ်ႁႃ ပဵၼ်ႁႃ ဢေႃႈ ႁဵတ်းၼၼ်ၶႃႈ။ မႃးထႅင်ႈၶႃႈ လႃႈသဵဝ်ႈတႄႉ 5 ဝၼ်းလႆႈသိတ်ႉၼိုင်ႈပွၵ်ႈယဝ်ႉ။ ဢေႃႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃးၶႃႈၼေႃႈ လွင်ႈယႃႁႅမ်မူင်ႈမႅင်းၼႆၼေႃႈ။ ၼၼ်ႉယဝ်ႉၶႃႈ မိူဝ်ႈႁဝ်းၶႃႈတေၵိၼ် မၢၵ်ႇမႆႉမၢၵ်ႇတွၵ်ႇ ၽၵ်းယိူဝ်ႈၼၢင်းၶဵဝ်ၼႆႉ လူဝ်ႇလၢင်ႉလီလီၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ မိူင်းမိတ်ႈယႃႈမီးၸဝ်ႈၾႃႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇပၼ်ႁႅင်းယူႇတႃႇသေႇၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ မႃးထႅင်ႈၶႃႈ ၼႂ်းမိူင်းတႆးႁဝ်းၵေႃႈ ၾူၼ်လူင်လႄႈ မၢၵ်ႇႁဵပ်းၵေႃႈ တူၵ်းတႄႉတႄႉဝႃႈဝႃႈၶႃႈဢေႃႈ။ ၼႂ်းမိူင်းတႆးပွတ်းၵၢင် မိူင်းလွင်ႈ ၵေးသီး မိူင်းသူႈ တၢင်ႉယၢၼ်းဢေႃႈ ဝႃႈၼၼ်ၶႃႈၼေႃႈ။ ယွၼ်းႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ။ မိူဝ်ႈလဵဝ်ၵေႃႈ တေၶဝ်ႈၶၢဝ်းႁွၼ်ႉၶၢဝ်းမႆႈ ပေႃးၶၢဝ်းႁွၼ်ႉၶၢဝ်းမႆႈယဝ်ႉၵေႃႈ ႁမ်ႉလႆႈၾၢင်ႉလူမ်းလႅင်ႉလူင်ၶႃႈၼေႃႈ။ ထႅင်ႈဢိတ်းၵေႃႈ သမ်ႉတေပဵၼ်မႃး ၶၢဝ်းၾူၼ်ယဝ်ႉၼႆၶႃႈ။ ၸႂ်ႈယဝ်ႉ ဝၼ်းဢင်းၵၢၼ်းၼႆၼေႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ၵၢၼ်မုၼ်ၸဝ်ႈၵေႃႈ ဢမ်ႇၸႂ်ႈလူင်မဵဝ်းၼႆႉဝႃႈ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ယဝ်ႉ။ မိူင်းၵၢင်မိူင်းၵူၼ်းၵေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ တေဝႃႈဢမ်ႇႁူႉၵေႃႈ သမ်ႉပဵၼ်ၸဝ်ႈၵွၼ်းဝတ်ႉဢၼ်ၼႆႉၼႃႇ။ ႁမ်ႉဝႃႈမီးမႄႈယႃႈၼၢင်းယိင်းပဵၼ်ႁႃႈႁူၵ်းၵေႃႉႁႂ်ႈၼႆ ၵေႃႈမိူဝ်ႈလဵဝ်လႆႈပိူၼ်ႈထၢၵ်ႈယဝ်ႉၶႃႈ ထၢၵ်ႈလူင်းၵျွင်းၵႂႃႇယဝ်ႉၼႆၶႃႈၼေႃႈ။ ဢမ်ႇတွပ်ႇၵႄႈႁၢင်ႈၶႃႈၼႃႇ။ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ လႅပ်ႈတေႁဵတ်းၽိတ်းတႄႉယဝ်ႉ ပေႃးဢမ်ႇၽိတ်းတႄႉ လႅပ်ႈတေဢွၵ်ႇမႃးတွပ်ႇၵႄႈယူႇၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၶဝ်တႄႉၵေႃႈ ဢမ်ႇလၢတ်ႈႁႅင်းၶႃႈ ထၢၵ်ႈလူင်းၵျွင်းၵႂႃႇ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉဢေႃႈၶႃႈၼၼ်ႉ မုၼ်ၸဝ်ႈဢၼ်မီးၶၢဝ်ႇလိုဝ်းဝႃႈ လဵၼ်ႈၽူႈယိင်းၼၼ်ႉၶႃႈၼႃႇ။ မႃးထႅင်ႈၶႃႈ ဢမ်ႇလိုမ်းသေတႃႉၵေႃႈ ဢၼ်ပွႆႇဝၢင်းပၼ်လႆႈၼၼ်ႉတႄႉၵေႃႈ ပွႆႇဝၢင်းယူႇ။ လီယဝ်ႉၶႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ မိူဝ်ႈပိူၼ်ႈႁဵတ်းႁႂ်ႈလွင်ႈတိူဝ်ႉၸႂ်ဢမ်ႇထုၵ်ႇၸႂ်ၼႆၵေႃႈ ဢမ်ႇလိုမ်းၵေႃႈ ပွႆႇဝၢင်းပၼ်ယူႇၼႆၼေႃႈ။ လီၶႃႈဢေႃႈ ႁဝ်းၶႃႈပွႆႇဝၢင်းပၼ် ပေႃးဝႃႈႁဝ်းဢမ်ႇပွႆႇဝၢင်းၵေႃႈ မၼ်းတေၼၵ်းၼႂ်းၸႂ်ႁဝ်းၶႃႈၵူၺ်းၼႆၶႃႈ။ မႃးထႅင်ႈၶႃႈ ပီႈၸၢႆးမွၵ်ႇႁွမ် သမ်ႉပဵၼ်လုၵ်ႈဝၼ်းသင်ၶႃႈၼေႃႈ။ ပေႉဢမ်ႇမေႃၸႂ်လမ် မိူဝ်ႈလႂ်ၵေႃႈမီးမႅတ်ႉ ဝူၼ်ႉတူၺ်းၶႃႈလူး ပဵၼ်ဝၼ်းဢီႈသင် ဢမ်ႇၶႂ်ႈမႅၼ်ႈဝႆႉဢေႃႈၶႃႈၼႆႉၼႃႇ။ ဢၼ်တီႈႁေႃးဝႃႈ ဢၵျၢင်ႉၵူၼ်းၵိူတ်ႇတင်းၸဵတ်းလုၵ်ႈဝၼ်း ၽွင်းမိူဝ်ႈၸႂ်လမ်ၼၼ်ႉ ႁဵတ်းၸိူင်ႉၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၶေႃႈလၢတ်ႈၼွင်ႉၼွင်ႉ ဢၼ်ၼႆႉၶႂ်ႈဝႃႈၸိူင်ႉၼႆ ယွၼ်းလၢတ်ႈၼွင်ႉၼွင်ႉ လႆႈထွမ်ႇလႆႈငိၼ်းယဝ်ႉၵေႃႈ လီသူၼ်ၸႂ်တႄႉတႄႉ ႁူဝ်ပၢၵ်ႇတဵမ်ၶႃႈ ႁႂ်ႈယူႇလီဢေႃႈၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃး လႆႈၸႂ်ထွမ်ႇၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဝူတ်ႈၵၢမ်ႇလူင် ၸိူဝ်းဢၼ်ၵိၼ်ငိုၼ်းၸိူဝ်ႉၸၢတ်ႈ ၵိၼ်ငိုၼ်းၵူၼ်းၼမ်ၼႆၶႃႈဝႃႈ။ ဢၼ်ပေႃးႁဝ်းမႃးတူၺ်းၵူႈလွင်ႈလွင်ႈၼႆႉ မၼ်းပဵၼ်ဝူတ်ႈပဵၼ်ၵၢမ်ႇ မၼ်းမီးဝူတ်ႈမီးၵၢမ်ႇၶႃႈၼႃႇ။ ဢမ်ႇဝႃႈတေပဵၼ်သႃႇသၼႃႇလႂ်တီႈလႂ်ၵေႃႈယဝ်ႉ မိူၼ်ၼင်ႇမိူဝ်ႈဝႃးတီႈႁဝ်းၶႃႈထွမ်ႇၵႂႃႇ ပေႃႈၵႃႉယႃႈလူင်တီႈမိူင်းမႅၵ်ႉသီႇၵူဝ်ႇၼၼ်ႉ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ဢလူဝ်း ငိုၼ်းလူင်ၼႆႉလႄႈ မီးပဵၼ်ၵႃႈႁိုဝ်ၼၼ်ႉ ၼပ်ႉပေႃးဢမ်ႇၶႂ်ႈလႅဝ်ယူႇ ငိုၼ်းလူင်ၼႆႉလႄႈ ပေႉၸႂ်ပေႉၶေႃးၼေႃႈ။ ၵူၺ်းၵႃႈ ပေႃးထၢမ်ဝႃႈ ၶဝ်မီးတၢင်းသိုဝ်ႉ ၶဝ်ဢမ်ႇမီးတၢင်းသိုဝ်ႉၼႃႇ ၸွင်ႇဝႃႈၼၼ်ႁႃႉ။ လႆႈယူႇၼႂ်းထိူၼ်ႇၼႂ်းပႃႇပုၼ်ႉၼၼ်ႉ လႆႈယူႇတီႈပိူၼ်ႈဢမ်ႇႁၼ်ၼႃႇ။ ၶႂ်ႈၵႂႃႇလႄႇၵေႃႈဢမ်ႇၸၢင်ႈ ၶႂ်ႈၵႂႃႇလႆႈၵေႃႈဢမ်ႇၸၢင်ႈ လႆႈၵူဝ်လႆႈႁႄ လႆႈသတိယူႇတႃႇသေႇ။ ဢဝ်ၵႂႃႇမႃး ၽဝၸၢတ်ႈပၢၼ်ၵေႃႈ ၺႃးႁဵတ်းၸိူင်ႉၼၼ်ၵႂႃႇပႅတ်ႈၼေႃႈ။ ပေႃးဝႃႈပဵၼ်ၵူၼ်းယူဝ်းယူဝ်း ဢမ်ႇႁဵတ်းၽိတ်းသိၼ်ၽိတ်းထမ်း ဢမ်ႇႁဵတ်းၽိတ်းပၵ်းပိူင်မၢႆမီႈၼႆ ဢလူဝ်း ၵျေႃႇၵႃႈႁိုဝ် မိူင်းၵူၼ်းၼႆႉ ၶိင်ႇႁဵတ်းၵၢၼ်ၵေႃႈႁဵတ်း ၶိင်ႇဢႅဝ်ႇၵေႃႈၵႂႃႇဢႅဝ်ႇ ၶႂ်ႈၵႂႃႇဢႅဝ်ႇဝၢၼ်ႈလႂ်မိူင်းလႂ် ၶႂ်ႈၵႂႃႇႁဵတ်းသင်ၵႂႃႇလႆႈမူတ်း ၶႂ်ႈၵိၼ်တၢင်းၵိၼ်ဢီႈသင်ၵေႃႈလႆႈၵိၼ်ၼေႃႈ ၸွင်ႇမႅၼ်ႈၶႃႈ။ မႃးထႅင်ႈၶႃႈ လုၵ်ႈလုမ်ႈၾႃႉလူင်ၼႆႉ မိူၼ်ၾႆးၵေႃႈလီ မႆႈလိူဝ်ၾႆးၵေႃႈလီ ၵူၼ်းႁဝ်းယႃႇပေႁွၼ်ႉမႆႈၸွမ်းလူၵ်ႈၵမ်ႇၽႃႇၼႆၼေႃႈ။ ၸႂ်ႈယဝ်ႉၶႃႈ ပေႃးထိုင်မႃးၶၢဝ်းႁွၼ်ႉၶၢဝ်းမႆႈၼႆ ၶၢၼ်ၸႂ်ၼႃႇတႄႉ ၼင်ႇဝႃႈၶႃႈၼေႃႈ။ ၶႃႈႁဝ်းၼႆႉ ၶႃႈယၢမ်ႈႁူႉ မိူဝ်ႈဢွၼ်တၢင်းၼႆႉ မၼ်းႁွၼ်ႉမႆႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ဢမ်ႇဝႃႈၸိူင်ႉႁိုဝ်ၵေႃႈယဝ်ႉ ပေႃးယင်းဝႃႈ ၶူင်းသၢင်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇ တႃႇၶဵင်ႇတႃႉၵၼ်ယူႇတိၵ်းတိၵ်း မႃးဢမ်ႇယဝ်ႉဢမ်ႇဝၢႆးၼႆတႄႉ ႁႃးတိုၼ်းၵိူတ်ႇၶိုၼ်ႈ မေႃႁူႉတိုၼ်းၵိူတ်ႇၶိုၼ်ႈပၢင်တိုၵ်းၼႆၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၶႅင်ႇၵၼ်တိၵ်းတိၵ်းၼႃႇ ၶိူင်ႈၵွင်ႈၵၢင်ႇမၢင်မိူဝ်ႈၸိုၼ်းယၢမ်းၼႆၶႃႈဢေႃႈ။ မႃးထႅင်ႈၶႃႈ ၶၢဝ်ႇတီႈၵႂႃႇတီႈမႃး ၵူၼ်းတႆးႁႃႉ ၵူၼ်းထႆး ဢေႃႈ ဢၼ်ဝႃႈၵေႃႉသိုၵ်းၵဝ်ႇ ယဵၼ်းပဵၼ်ၵူၼ်းႁၢမ်းတီႈယူႇၵႂႃႇၼၼ်ႉၼေႃႈ ပဵၼ်ၵူၼ်းထႆးၶႃႈ ပဵၼ်တီႈမိူင်းထႆးၼႆၶႃႈဢေႃႈ။ မႃးထႅင်ႈၶႃႈ တီႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇတႄႉၵေႃႈ ယၢမ်းၼႆႉၸဝ်ႉၼႆႉ ပၢင်ႇသႂ်ဝႆႉယူႇၶႃႈ။ ဢူဝ်းႁူဝ်း ယိၼ်းၸူမ်းၼမ်ၼမ် တီႈပီႈၼွင်ႉႁဝ်းၶႃႈ လၢတ်ႈ တွင်ႈတၵ်ႉမႃးၶႃႈၼေႃႈ ၵေႃႈလႆႈႁူႉဝႃႈ ပီႈၼွင်ႉႁဝ်းထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈႁႄႉၼႆၼႃႇ။ မိူဝ်ႈလဵဝ်ၼႆႉပဵၼ်လိူၼ်ထီႉ 2 ၼေႃႈ ထႅင်ႈဢမ်ႇႁိုင်ဢမ်ႇၼၢၼ်း မိူင်းႁဝ်းၼႆႉၵေႃႈတေပဵၼ်မႃး လူင်ပွင်ၸိုင်ႈၸုပ်ႈသႅၼ်းမႂ်ႇယဝ်ႉၶႃႈ။ ငဝ်းလၢႆးဝၢၼ်ႈမိူင်းတေပဵၼ်ႁိုဝ်တႄႉၵေႃႈဢမ်ႇႁူႉ ဢိၼ်ႇထႃႇၼႅတ်ႉဝႃႈႁၢင်ႈဝႃႈၸိူင်ႉၼႆတႄႉ လႅပ်ႈတေလီမႃးယူႇယဝ်ႉၼေႃႈ။ ၸႂ်ႈယဝ်ႉၶႃႈ ပဵၼ်လုၵ်ႈဝၼ်းသဝ်။ ဢေႃႈ ပဵၼ်ၵူၼ်းဝၼ်းသဝ်ၼေႃႈ ၸႂ်လမ်ငၢႆႈၼေႃႈ ၸႂ်လမ်ငၢႆႈ ယဝ်ႉၵေႃႈႁၢႆငၢႆႈၼႆၶႃႈဝႃႈ ၶႅၼ်းယူႇၶႃႈၼႃႇ။ ပေႃးၸႂ်လမ်ငၢႆႈ ႁၢႆငၢႆႈ ပေႃးဢၼ် ပေႃးဢၼ်ၼၼ်ႉ ၼၼ်ႉႁၢႆၼႃႇ ဢၼ်ၼၼ်ႉၼႃႇၸႂ်ဝႆႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ သင်ဝႃႈၵူၼ်းႁဝ်းၶိုၼ်ႈၵႂႃႇယူႇယဝ်ႉ ၵူၼ်းႁဝ်းၸွင်ႇသမ်ႉတေၵႂႃႇႁဵတ်းႁၢႆႉသၽႃႇဝၶွင်လူၵ်ႈထႅင်ႈၶႃႈႁႃႉၼေႃႈ။ ဢၼ်ၼႆႉတႄႉ ဢမ်ႇလၢမ်းလႆႈၶႃႈၼေႃႈ ဢမ်ႇလၢမ်းလႆႈၼႃႇ။ မႃးထႅင်ႈၶႃႈ ၶႃႁူဝ်ၼႆႉ မိူၼ်လႆႈထွမ်ႇၸိုင်ဝႃႈ ၼႆ ပၼ်တၢင်းႁၼ်ထိုင်မႃး ၵူၼ်းၸၢႆးႁၢဝ်ႈႁၢၼ်ႁၢႆႉၵျၢမ်း လႆႈလူႉလႆႈသဵင်ႈၵႂႃႇ ယွၼ်ႉၵွပ်ႈၽူႈယိင်းၼႆၼေႃႈ။ ၼၼ်ႉယဝ်ႉဝႃႈ ဢလူဝ်ႇ ၶႃႈႁဝ်းဢၢၼ်ႇယဝ်ႉၼႆၵေႃႈ ဢလိၵ်ႈၶဝ်ႈၸႂ်ဝႆႉၼင်ႇၵဝ်ႇၶႃႈၼႃႇ။ မၼ်းၸၢႆးၼႆႉ ဢႃႇယုယႂ်ႇယဝ်ႉၼေႃႈ ဢႃႇယု 60 59 ၶဝ်ႈ 60 ႁဵတ်းၸိူင်ႉၼႆၼႆႉ ႁၢမ်ႈလႆႈယူႇၼႂ်းပႃႇၼႂ်းထိူၼ်ႇၵေႃႉလဵဝ်ၼၼ်ႉၼႃႇ မၼ်းငဝ်ၼၼ်ႉၼႃႇ။ ၶႂ်ႈမီးၽူႈယိင်းၵႂႃႇယူႇၸွမ်း ၵႂႃႇၼင်ႈၸွမ်း ၵႂႃႇၵိၼ်ၶဝ်ႈၸွမ်း ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၵႂႃႇၼေႃႈ။ ၵေႃႈႁွင်ႉၽူႈယိင်းၵႆႉၵႆႉမႃးၼႆၵေႃႈ ပိူၼ်ႈၵေႃႈႁူႉၼႃႇ ပိူၼ်ႈၵေႃႈႁူႉၵေႃႈ ပိူၼ်ႈၵေႃႈလမ်းၸွမ်းၵေႃႈ ၺႃးတႄႉၼႃႇ ပဵၼ်ဝႆႉႁဵတ်းၼႆဝႃႈ။ တႄႉတႄႉမၼ်းၼႆႉ ပေႃးႁဝ်းမႃးတူၺ်းသၽႃႇဝၶွင်ၵူၼ်းယူဝ်းယူဝ်းၼေႃႈ မၢင်ၵေႃႉပိူၼ်ႈဢႃႇယုယႂ်ႇ ပိူၼ်ႈၵေႃႈၶႂ်ႈၸႂ်ႉၽဝၸၢတ်ႈပၢၼ် မိူၼ်ၸိူင်ႉဝႃႈ ၵျေႃႇၵျေႃႇၽွင်ႈ ႁဵတ်းၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈ လိုၼ်းသုတ်းၵေႃႈ ပဵၼ်ၵႂႃႇၸိူင်ႉၼၼ်ၼေႃႈ။ မႃးထႅင်ႈၶႃႈ တေပဵၼ်ပၢင်တိုၵ်းမိူင်းလိူၼ်ယဝ်ႉဝႃႈၼၼ် ဢမ်ႇၸၢင်ႈဝႃႈၵူၺ်း။ မိူဝ်ႈလဵဝ်ၼႆႉ မိူင်းမႁႃႇဢမ်းၼၢတ်ႈၶဝ်ၼႆႉ ၶဝ်ၶိုၼ်ႈၵႂႃႇၼိူဝ်လိူၼ်ၼေႃႈလူး။ ႁႃႈမိူင်းၸိူင်ႉႁဝ်းဝႃႈၵႂႃႇမိူဝ်ႈဝႃးၶႃႈၼေႃႈ မိူင်းဢမေႇရိၵႃႇ မိူင်းၶႄႇ မိူင်းဢိၼ်းတီးယႃး ၵျပၢၼ်ႇၼႆၸိူဝ်းၼႆႉၼႃႇ။ ၶဝ်ၼႆႉတႄႉ တေလႆႈဝႃႈ ဝၢင်းၽႅၼ်ဝႆႉၵမ်းလဵဝ်ၼေႃႈ။ ဢမ်ႇလီၵပ်းလီတႅၵ်ႈ ပေႃးဝၼ်းၼိုင်ႈ လူၵ်ႈလုမ်ႈၾႃႉပဵၼ်ႁိုဝ်မႃးၼႆၵေႃႈ မီးတီႈယူႇမႂ်ႇထႅင်ႈ ၼိူဝ်လိူၼ်ၼေႃႈ ႁဵတ်းၼႆၼၼ်ႉၼႃႇ။ မႃးထႅင်ႈၶႃႈ ၶဝ်ဢမ်ႇႁပ်ႉ ၶဝ်ႁဵတ်းၵူၼ်းႁူမ်ႇလူမ်ႈပၼ်ၵူၺ်း ဢေႃႈ ဝႃႈၼၼ်ၼေႃႈ။ မိူဝ်ႈလဵဝ် ၸႃးၽႅၼ်ႉၼႆႉ လၢႆလၢႆတီႈၼႆႉ ပိူၼ်ႈၶဵင်ႈၶႅင် ၵူတ်ႇထတ်း ၵႂၢတ်ႇလၢင်ႉတႄႉတႄႉဢေႃႈၶႃႈၼႃႇ။ ၽူႈလႂ်ၽႂ်သေဢမ်ႇဝႃႈ ပေႃးၵဵဝ်ႇၶွင်ႈၸုမ်းၸႃးၽႅၼ်ႉတႄႉ ဢမ်ႇသင်ႇထုၵ်ႇၼႆ တေၺႃးၼႄဝႃႈ ပၼ်လွင်ႈၶူဝ်းမိူဝ်းၸႃးၽႅၼ်ႉၼႆလႄႈ ယၢပ်ႇယဝ်ႉၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ လၢႆဝၢၼ်ႈလၢႆမိူင်း လၢႆမူႇလၢႆၸုမ်း ၽႂ်ၽႂ်ၵေႃႈ ဢွၼ်ၵၼ်ဢွၵ်ႇမႃးတူင်ႉတိုၼ်ႇဝႃႈ သၢၼ်ၶတ်းၸႃးၽႅၼ်ႉ ၺွပ်းၸႃးၽႅၼ်ႉ ႁဵတ်းၼႆ ပိူဝ်ႈတၢၼ်ႇၼႄႁႂ်ႈၵမ်ႇၽႃႇႁူႉဝႃႈ ဢမ်ႇၵမ်ႉထႅမ် ဢမ်ႇပၼ်ႁႅင်းၸႃးၽႅၼ်ႉ ၸိူင်ႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းၸႃးၽႅၼ်ႉၶဝ်ၼႆႉ ၶဝ်လႅၼ်ၵူၼ်းၼႆႉ မၼ်းလႅၼ်ႁႅင်းၼႃႇဢလႃး လႅၼ်ၵူၼ်းၼႆႉ ၶႂ်ႈဝႃႈ တူဝ်ႈတင်းလူၵ်ႈၵေႃႈယူႇ ဝၢႆးႁေ ပိူၼ်ႈၶဵင်ႈၶႅင်ထတ်းမႃးႁႅင်းၼႆႉၶႃႈၼႃႇ တေလႆႈဝႃႈ ၶျေႃႉဢိတ်းၼိုင်ႈ။ မိူၼ်ၼင်ႇတီႈမိူင်းဢမေႇရိၵႃႇၼႆႉ ယင်းမီးၸႃးၽႅၼ်ႉၼႃႇ မၼ်းၶဝ်မႃးတၢင်းဢွၼ်ႊလၢႆႊဢႃႈ ပီႈၼွင်ႉ ၶဝ်သိုပ်ႇၾူၼ်းမႃး ၶဝ်သူင်ႇၶေႃႈၵႂၢမ်းမႃး ႁဵတ်းၸိူင်ႉၼႆၼႆႉ သူင်ႇဝႅပ်ႉသၢႆႉမႃး ၸိူင်ႉၼႆၼႆႉ သူင်ႇမႃးတၢင်းဢီးမေးလ်ဢႃႈ ၸိူင်ႉၼႆၼႃႇ တိုၵ်ႉငိုပ်ႈဢေႃႈ ၾူၼ်တေတူၵ်းဢမ်ႇတူၵ်း ဢမ်ႇႁူႉၶႃႈၼႆၼေႃႈ။ ၸွင်ႇပႃးတူၵ်းၶႃႈၼႄႇ မိူဝ်ႈၼႆႉ ဝၼ်းထီႉ 26 ၼႆႉ တီႈၶႃႈသၢႆမွၵ်ႇၶမ်းယူႇတႄႉ ၾူၼ်ၵေႃႈတူၵ်း မူၺ်ၵေႃႈတူၵ်း ပဵၼ်ၸႂ်ပဵၼ်ၶေႃႈဝႃႈ တူၵ်းမႃးမိူဝ်ႈဝၼ်းတိတ်ႉ ၸႂ်ႈဝႃႈ ဝၼ်းတိတ်ႉတီႈၼႆႈ ဝၼ်းတိတ်ႉတီႈမိူင်းၼႆႉၶႃႈၼႃႇ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉ တူၵ်းႁႅင်းပဵၼ်ၸႂ် လူမ်းၵေႃႈလူမ်း ၽိူဝ်ႇဝႃႈတူၵ်းယဝ်ႉၵေႃႈ ၾိင်ႈၾႃႉတႄႉ ဢမ်ႇပေႃးၵတ်းၵႃႈႁိုဝ် လႅတ်ႇၵေႃႈမႆႈ ၼမ်ႉၶႅင်ၵေႃႈၸိူမ်ဝႆးၼႃႇၼႆၶႃႈဢေႃႈ။ ဝၼ်းထီႉ 3 ၸႂ်ႈယဝ်ႉၶႃႈ ဝၼ်းထီႉ 3 ၼႆႉ လိူၼ် ၵူပ်းတေၵိၼ်လိူၼ်ၼႆဢေႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ယိၼ်းၸူမ်းၶႃႈ။ ယူႇလဝ်ႉၵၢႆးၶႃႈ တိုၵ်ႉၵတ်းဝႆႉယူႇၶႃႈ။ ဢူဝ်းႁူဝ်း ပီႈၼွင်ႉၶႃႈ လဝ်ႉၵၢႆးၵေႃႈမီးၼေႃႈ။ ဢေႃႈ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ပဵၼ်သိုၵ်းၵဝ်ႇ မိူင်းၵဝ်ႇ မိူင်းတႆးႁဝ်းၶႃႈယူႇ။ ဢေႃႈ ဢမ်ႇၸႂ်ႈၶႃႈ။ ဢၼ်သိုၵ်းၵဝ်ႇ ဢၼ်ဝႃႈၼၼ်ႉ ပဵၼ်ၵူၼ်းထႆးၶႃႈၼႃႇ ယွၼ်းၼွမ်းဢိၼ်းၶႃႈ ဢမ်ႇလႆႈလၢတ်ႈပႃး။ ဢေႃႈ ပဵၼ်တီႈမိူင်းထႆးၼႆႉလႄႈ။ ၶႃႈႁဝ်းတႄႉၵေႃႈ ဢမ်ႇၵျိူၵ်ႈၶၢဝ်းမႆႈၶႃႈ ၵျိူၵ်ႈၶၢဝ်းၵတ်းၼႆႉၼေႃႈ။ ၶၢဝ်းမႆႈၼႆႉ လိူဝ်သေဝႃႈမၼ်းယူႇယၢပ်ႇယဝ်ႉၼႆ မၼ်းႁၢမ်ႈၶၢၼ်ၸႂ်ၼႃႇၼေႃႈ ႁဵတ်းႁႂ်ႈၵူၼ်းၸႂ်ပိတ်းၸႂ်ပွတ်းၼႃႇၵူၺ်းၼႃႇ။ ဢၼ်ၼႆႉလႄႈ သတိၼႆႉ ၶၢဝ်းႁွၼ်ႉၶၢဝ်းမႆႈၼႆႉလႄႈ မိူင်းၵူၼ်းၼႆႉၵေႃႈ ဢၼ်ပိူၼ်ႈဝႃႈ သိၼ်သႅၼ်ပဵၼ်သႅၼ်မီး ဢၼ်ဝႃႈၼၼ်ႉၼေႃႈၼႆႉ ၸႂ်ႈယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ လီႁပ်ႉၸူမ်းထွမ်ႇ တႄႉယဝ်ႉ ၵဵဝ်ႇၵပ်းလူၺ်ႈလွင်ႈ ဝူတ်ႈဝဵၼ်းၵၢမ်ႇၼႆၼေႃႈ။ ဢေႃႈၶႃႈ မႅၼ်ႈဢေႃႈ ဝူတ်ႈဝဵၼ်းၵၢမ်ႇၼႆႉ သုၼ်ႇတူဝ်ၶႃႈ ၶႃႈၵေႃႈယုမ်ႇယူႇၼႃႇ ႁဵတ်းၸိူင်ႉႁိုဝ်ၵေႃႈလႆႈၸိူင်ႉၼၼ် ဢၼ်ဝႃႈၼႆႉ ၵူၼ်းဢၼ်မေႃႁၼ်လွင်ႈလီပိူၼ်ႈၼႆႉ ၵႆႉမီးၼႃႇ။ ဢေႃႈၶႃႈ ၵူၼ်းဢၼ်ဢမ်ႇႁၼ်လီလွင်ႈပိူၼ်ႈၼႆႉ ၶႂ်ႈဝႃႈႁဵတ်းၼႆၼေႃႈ။ မႅၼ်ႈယဝ်ႉၶႃႈ မိူင်းၵူၼ်းၼႆႉ မီးၸေးၼႃႇၼေႃႈ။ မႃးထႅင်ႈၶႃႈ မူႇၸေႊ တိုၵ်ႉလီယူႇဝႆႉယဝ်ႉ ဢမ်ႇမႆႈဢမ်ႇၵတ်းသင်ၶႃႈ။ ဢူဝ်း လီတႄႉၶႃႈ သၽႃႇဝလီၼႃႇ မိူင်းတႆးၼႆႉ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈဝႃႈ ဢမ်ႇၶႂ်ႈမိူဝ်းယူႇၵဵင်းတွင်းၶိုၼ်းႁႃႉဝႃႈ လိုမ်းယဝ်ႉႁႃႉဝႃႈ ဢမ်ႇလိုမ်းၶႃႈ ၶုၵ်းၸႂ်လႆႈတွင်းၵိုမ်းဝႆႉတႃႇသေႇယဝ်ႉၶႃႈ။ မႃးထႅင်ႈၶႃႈ ၸူမ်းၼမ်ၼမ် တီႈဢွၵ်ႇမႃးလၢတ်ႈပၼ်ၾၢင်ႉၵူၼ်းတင်းၼမ်ဝႃႈ ယိၼ်းလီၶႃႈ။ မီးၸိူင်ႉႁိုဝ်ၸိူင်ႉႁႃ လႆႈႁၼ်မႅၼ်ႈသင်ၸိူင်ႉႁိုဝ်ၵေႃႈ တေဢဝ်မႃးဢုပ်ႇမႃးလၢတ်ႈမႃးၶႆႈၼႄပၼ်ပီႈၼွင်ႉႁဝ်းၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ လွင်ႈပၵ်းပိူင်မၢႆမီႈၼႆႉ မၼ်းၸမ်တူဝ်ႁဝ်းၼေႃႈ။ ၵူၺ်းၵႃႈဝႃႈ ၵူၼ်းႁဝ်းၶႃႈ မၢင်ၵေႃႉမၢင်ၵူၼ်းၼေႃႈ ပႃးၸဵမ်ၶႃႈႁဝ်းဢႃႈ ႁဝ်းၵေႃႈဢမ်ႇပေႃးလႆႈဢၢၼ်ႇဢီႈသင် လွင်ႈပၵ်းပိူင်ဢီႈသင်ၵႃႈႁိုဝ် ယွၼ်ႉၵွပ်ႈပိူဝ်ႈဝႃႈ ပၵ်းပိူင်ၼႆႉ မၼ်းယွႆႈယမ် မၼ်းလႆႈဢၢၼ်ႇၼမ်ၼႃႇ မၼ်းမီး ၶဝ်ႁွင်ႉဝႃႈၸိူင်ႉႁိုဝ် မၼ်းယွႆႈယမ် ႁဝ်းတေလႆႈဢၢၼ်ႇၼမ်ၼမ်ႁႂ်ႈၼႆၼေႃႈ။ ၵူၺ်းၵႃႈဝႃႈ ပေႃးဝႃႈဝႆႉမႃးမႃးၵေႃႈဢမ်ႇလႆႈ မၼ်းပေႃးပဵၼ်တႂ်ႈပဵၼ်ၼိူဝ်မႃးၼႆ ႁဝ်းတေမႃးႁွင်ႉႁွင်ႉႁႆႈႁႆႈ မၼ်းၵေႃႈဢမ်ႇၸၢင်ႈႁိုဝ်ဝႃႈ ပေႃးဝႃႈႁဵတ်းၽိတ်းပၵ်းပိူင်ၵႂႃႇ ႁဵတ်းၼႆၼေႃႈ။ မိူဝ်ႈၼႆႉ ၼိူဝ်လွႆသႅင်မိူင်းသူႈႁဝ်းၶႃႈၵေႃႈ ၾူၼ်လူင်လူမ်းလူင် မၢၵ်ႇႁဵပ်းၵေႃႈၺႃးမိူၼ်ၵၼ်ဢေႃႈ။ ဢေႃႈ ယိၼ်းၸူမ်းၶႃႈ ပီႈၼွင်ႉလွႆသႅင်မိူင်းသူႈႁဝ်း ႁပ်ႉထွမ်ႇ။ ဢေႃႈ လႆႈဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈသေ လႆႈႁၼ်ပီႈၼွင်ႉၵူၼ်းမိူင်းတႆးပၼ်ႁႅင်းၼႆၵေႃႈ မိူၼ်ႁၢင်ႈယူႇဝႆႉၼႂ်းမိူင်းတႆးလူင်ဝႆႉလူလူၶႃႈၼႃႇ။ လီတႄႉတႄႉၼႆၶႃႈၼေႃႈ။ ဢမ်ႇယၢမ်ႈယူႇၸမ်ၶဝ်တူၺ်းၶႃႈၼႆၼေႃႈ။ ဢေႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးလွင်ႈ ဢၵျၢင်ႉၵူၼ်း မိူဝ်ႈၸလမ် 7 ဝၼ်းၼႆၶႃႈၼေႃႈ။ ဢၵျၢင်ႉၵူၼ်းၵိူတ်ႇ 7 ဝၼ်း ၽွင်းမိူဝ်ႈၸလမ်ဝႃႈ။ မႃးထႅင်ႈ မႂ်ႇသုင်ၶႃႈပီႈ မိူဝ်ႈၼႆႉ လိူၼ် 4 မၢႆ 7 ၶမ်ႈ ၾူၼ်တူၵ်းဢေႃႈ ဢမ်ႇမီးမၢၵ်ႇႁဵပ်းၶႃႈ။ ပေႃးတူၵ်းယူဝ်းယူဝ်းလႆႈၶႅၼ်းယူႇၼေႃႈ ပေႃးမၼ်းတူၵ်းႁႅင်းပႃးၾူၼ်ပႃးလူမ်းၼႆ လီၵူဝ်ၼႃႇ။ ထုၵ်ႇမႅၼ်ႈတႄႉယဝ်ႉၶႃႈ ၵူၼ်းဝၼ်းသုၵ်းၼႆႉ ၸဵမ်မိူဝ်ႈၽူႈယႂ်ႇဝၢၼ်ႈမႃးယိုဝ်းၵွင်ႈလွၵ်ႇၶႃႈၼၼ်ႉ ၸဵပ်းဝႆႉႁၼ်တေႃႇမိူဝ်ႈလဵဝ်ၶႃႈဢေႃႈ။ ဢူဝ်ႈ ဝႃႈၼၼ်ၶႃႈၼေႃႈ။ မၢင်မဵဝ်းမဵဝ်းၼႆႉ ပွႆႇၽႃႈဝၢင်းၵေႃႈလီၼႃႇ ၶႃႈလႆႈပၼ်တၢင်းႁႂ်ႈ ပၼ်တၢင်းၶႆႈၸႂ်ၸိူင်ႉၼႆ။ ပေႃးႁဝ်းၵဵပ်းဝႆႉႁႅင်းၼႃႇၵေႃႈ မၼ်းတေၼႃၸႂ်တူဝ်ၵဝ်ႇ မၼ်းၼၵ်းၸႂ်တူဝ်ၵဝ်ႇၵူၺ်းၼႆ ၶႂ်ႈဝႃႈၸိူင်ႉၼႆလႄႈ ပွႆႇဝၢင်းၽွင်ႈၵေႃႈ ဢမ်ႇပဵၼ်သင်ၶႃႈ။ မႃးထႅင်ႈၶႃႈ သင်ဢဝ်သဝ်ၸႂ်ယဝ်ႉၶႃႈ ပၢၵ်ႇၸႂ်လီ။ မႂ်း ပေႃးဝႃႈႁဝ်းၶႃႈမႃးတူၺ်း ဢၵျၢင်ႉၵူၼ်းၼႆႉၶႃႈၼႃႇ မၼ်းပႃးလူၺ်ႈဝၼ်းၵိူတ်ႇ ဢၼ်ဝႃႈၵေႃႈမႅၼ်ႈတႄႉၶႃႈဢေႃႈ။ ထွမ်ႇၶၢဝ်ႇငၢဝ်းၾူၼ်လူမ်းတႃႇသေႇ ႁၢင်ႈႁႅၼ်းလႄႈၾၢင်ႉဝႆႉယူႇတႃႇသေႇ လီလိူဝ်သေပိူၼ်ႈ ၸႂ်ယဝ်ႉၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ လွင်ႈပၵ်းပိူင် ဢၼ်သၢင်ႈလၢႆးလႆႈႁႃငိုၼ်းဢွၼ်ႊလၢႆႊ ဢေႃႈ ၼၼ်ႉယဝ်ႉဝႃႈ ဢၼ်ၼႆႉၵေႃႈ လွင်ႈယႂ်ႇတႄႉတႄႉၼေႃႈ။ မိူဝ်ႈၵွၼ်ႇၼႆႉ ႁဝ်းၵေႃႈဢမ်ႇႁူႉၼႃႇ ယဝ်ႉၵေႃႈ ႁဝ်းယင်းဢမ်ႇထၢင်ႇၼႃႇဝႃႈ မၼ်းတေၽိတ်းပၵ်းပိူင်ၸိူင်ႉၼႆဢႃႈ။ ဢၵျွင်းဝႃႈ ႁႅင်းၵၢၼ်ၼႆႉ ႁဵတ်းဢမ်ႇလႆႈဝႃႈ ပေႃးဝႃႈ ၶႂ်ႈႁဵတ်းႁႂ်ႈမၼ်းထုၵ်ႇမႅၼ်ႈၼႆ တေလႆႈပဵၼ်ဝီႇသႃႇ တွၼ်ႈတႃႇၵၢၼ်လွတ်ႈလႅဝ်းဝႃႈ။ လၢႆးႁူဝ်ယွႆႈၵေႃႈ ၸိူင်ႉဝႃႈ ၵႂႃႇမိူဝ်ႈဝၼ်းၼၼ်ႉၼႃႇၶႃႈ မၼ်းတေမီးဝီႇသႃႇသဵၼ်ႈၼိုင်ႈ ၵူၺ်းၼႃႇ တႃႇတေၵႂႃႇႁဵတ်းဝီႇသႃႇဢၼ်ၼၼ်ႉႁမ်ႉ တေလႆႈဢဝ်ငိုၼ်းၼႆႉၵႂႃႇဝႆႉၼႂ်းပႃႇၼႆႉ 500,000 ဝႃႈ။ ဢမ်ႇငၢႆႈတႄႉၼေႃႈ ဢီႈသင်ၵေႃႈၼေႃႈ ပီႈၼွင်ႉႁဝ်းၶႃႈ ၵေႃႈႁႂ်ႈလႆႈသတိၵၼ်ၼမ်ၼမ်ၼေႃႈ။ မိူဝ်ႈဢမ်ႇပႆႇပဵၼ်ၼႆတႄႉ ၾၢင်ႉပၼ်ၵၼ်လႆႈၵူၺ်းၼေႃႈ။ ပေႃးပဵၼ်မႃးတႄႉ ယႃႇ ပေႃးဝႃႈမၼ်းပဵၼ်မႃးၼႆ မၼ်းတေၺႃးပႃးလွင်ႈဝႃႈ ပဵၼ်ႁႅင်းၵၢၼ်ႁေ ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇၼႆၶႃႈဢေႃႈ။ မၢင်ၵေႃႉၵေႃႈဝႃႈ ပိူၼ်ႈၵေႃႈဢမ်ႇၸႂ်ႈလႄႈဝႃႈ တေမႃးတွႆႇၽၵ်းတူ မႃးၺွပ်းထိုင်တီႈထိုင်တၢင်းယဝ်ႉၼႆ ၸိူင်ႉၼၼ်တႄႉၵေႃႈ လႅပ်ႈတေဢမ်ႇပဵၼ်ဝႃႈၼႆသေတႃႉ ၵူၺ်းၼႃႇဝႃႈ မၼ်းပဵၼ်တၢင်းရပူပ်ႇၼၼ်ႉၼႆႉ ဢၼ်မၼ်းလီၵူဝ်ၼႆႉ ၵွပ်ႈပိူဝ်ႈဝႃႈ ၵူၼ်းတီႈဢၼ်ႁဵတ်းၸိူင်ႉၼႆ ၶဝ်တေလိင်ႉတင်းပၢၼ်ႇယေးငိုၼ်း ဢမ်ႇၸႂ်ႈႁႃႉ။ ပၢၼ်ႇယေးငိုၼ်းၶဝ်သမ်ႉတေၶဵင်ႈၶႅင်ထတ်း မၼ်းလႆႈမႆႈၸႂ်တီႈၼႆႈယဝ်ႉၼႆၶႃႈ။ ပေႃးဝႃႈပၢၼ်ႇယေးငိုၼ်းၶဝ်ထတ်းၺႃး ၶဝ်ပိၵ်ႉၼေႃႈ ပိူၼ်ႈႁွင်ႉဝႃႈ ဢႃႇယတ်ႉၼႆႉ ပိၵ်ႉဝႆႉၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇလၢတ်ႈ ၵႂႃႇသပ်းၸႅင်ႈသပ်းလႅင်း ႁႂ်ႈၶဝ်ပိုတ်ႇပၼ်ႁဝ်းၶိုၼ်းၼႆ ႁဝ်းသမ်ႉတေလႆႈဢဝ်သၢၵ်ႈသေႇလၵ်းထၢၼ်ၵႂႃႇၼႄၶဝ် ဝႃႈ ငိုၼ်းႁဝ်းၼႆႉ လုၵ်ႉတီႈၼၼ်ႈတီႈၼႆႈမႃးၶႃႈဢေႃႈ။ ငိုၼ်းႁဝ်းၼႆႉ မၼ်းပဵၼ်ငိုၼ်းသီၶၢဝ်ဢေႃႈ၊ မၼ်းပဵၼ်ငိုၼ်းၸိုၼ်ႈသႂ်ဢေႃႈ၊ ဢမ်ႇလႆႈၵႂႃႇလႅၼ်ပိူၼ်ႈမႃးၶႃႈ။ ႁဝ်းတေလႆႈၵႂႃႇၼႄသၢၵ်ႈသေႇလၵ်းထၢၼ်ၸိူင်ႉၼႆၼႆၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈၵႂႃႇၺႃးၵူၼ်းတီႈပိူၼ်ႈပေႃးထၢမ်တႂ်ႈထၢမ်ၼိူဝ်ႁင်ၵေႃႈ ဢေႃႈ ၸႂ်ႈႁႃႉ ၸႂ်ႈႁႃႉ ပိူၼ်ႈပိုတ်ႇပၼ်ၶိုၼ်းၵေႃႈ မၼ်းၵေႃႈငၢႆႈလီ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈၵႂႃႇလၢတ်ႈတီႈပၢၼ် သင်ၸိူဝ်ႉဝႃႈၺႃးပိၵ်ႉယဝ်ႉ ၵႂႃႇလၢတ်ႈတီႈပၢၼ် ပေႃးတီႈပၢၼ်ၶဝ်ဝႃႈ သူႁဵတ်းၵၢၼ်သင် ႁဝ်းႁဵတ်းၵၢၼ်ဢၼ်ၼႆႉၶႃႈ ငိုၼ်းလိူၼ်လႆႈၵႃႈၼႆႉ ငိုၼ်းဢၼ်လုၵ်ႉတီႈၼွၵ်ႈမိူင်းမႃးၼႆႉ ပဵၼ်ငိုၼ်းဢီႈသင် ပေႃးႁဝ်းလၢတ်ႈဝႃႈတီႈၼၼ်ႈ ႁဝ်းႁႃလၢႆးလႆႈႁႄလႆႈမႃး လႆႈမႃး ၵမ်းၼႆႉ ပေႃးပိူၼ်ႈထၢမ်ဝႃႈ သူမီးသုၼ်ႇလႆႈႁဵတ်းယူႇႁႃႉ မၼ်းတေမႃးႁူဝ်ၶႆႈမိူဝ်ႈၼၼ်ႉယဝ်ႉၼႆၶႃႈဢေႃႈ။ မၢင်ၵေႃႉၵေႃႈတေၺႃး မၢင်ၵေႃႉၵေႃႈဢမ်ႇၺႃး မၼ်းၵေႃႈယူႇတီႈၵုသူဝ်ႇၵၢမ်ႇၼေႃႈ။ ၵူၺ်းၵႃႈဝႃႈ ဝီႇရိယဝႆႉၵွၼ်ႇၼႆႉ လီလိူဝ်သေပိူၼ်ႈၼႆၶႃႈ။ ၽူႈႁူႉၶဝ်တႄႉၵေႃႈ ၼႄႉၼမ်းဝႃႈ လၢႆးၵႄႈမၼ်းၵေႃႈမီးယူႇၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ယူႇဝႆႉတီႈမိူင်းထႆးႁေ ၶႂ်ႈႁဵတ်းတႄႉတႄႉ ႁဵတ်းပဵၼ်တႄႉပဵၼ်ဝႃႈၼႆၵေႃႈ ႁႂ်ႈဢဝ်ဝႂ်ထႆး ယၢတ်ႈပီႈၼွင်ႉႁႃႉ ၵူၼ်းႁူႉၸၵ်းႁႃႉ မႃးၼႆ တေတိူဝ်းလွတ်ႈၽေးဝႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ႁမ်ႉႁႂ်ႈဢဝ်ငိုၼ်းၶဝ်ႈတၢင်းၽေးၽေႃး။ ဢၼ်ၼႆႉတႄႉ ၶႃႈဢမ်ႇမၼ်ႈၸႂ်ဝႃႈ မိူဝ်ႈလဵဝ်ၸွင်ႇမၼ်းလႆႈ ဢမ်ႇႁူႉ။ မိူဝ်ႈပူၼ်ႉမႃး 2-3 လိူၼ်ၼႆႉ မီးၵူၼ်းၸၢမ်းတူၺ်း မၼ်းဢမ်ႇလႆႈဝႃႈ မၼ်းၶဝ်ႈၵေႃႈ ငိုၼ်းမၼ်းဢမ်ႇၶဝ်ႈၸိူင်ႉၼႆၵေႃႈ ၵူၺ်းၼႃႇ မိူဝ်ႈလဵဝ်တႄႉ ပဵၼ်ႁိုဝ်တႄႉၵေႃႈဢမ်ႇႁူႉ။ ပေႃးဝႃႈဢဝ်ငိုၼ်းၶဝ်ႈမႃးတၢင်းၽေးၽေႃးယဝ်ႉ ဢမ်ႇၸႂ်ႈႁႃႉ ယဝ်ႉၵေႃႈၶိုၼ်း ဢဝ်တီႈၽႆးၽေႃးၼႆႉ လွႆးမႃး။ ပေႃးဝႃႈလွႆးမႃးႁဵတ်းၸိူင်ႉၼႆတႄႉ သင်ၸိူဝ်ႉၼင်ႇဝႃႈ ၺႃးထၢမ်ၼႆ ႁႂ်ႈလၢတ်ႈဝႃႈ ယၢတ်ႈပီႈၼွင်ႉဝႃႈ ၵူၼ်းႁူႉၸၵ်း ယူႇတီႈၼွၵ်ႈမိူင်း လွႆးပၼ်ၶႃႈ ႁႂ်ႈလၢတ်ႈၸိူင်ႉၼႆဝႃႈ။ ယႃႇပေလၢတ်ႈဝႃႈ ႁႃငိုၼ်းလႆႈဢွၼ်ႊလၢႆႊ ႁဵၼ်းလႆႈမႃးၼႆလႃးလႃးဝႃႈ မၼ်းတေၽိတ်းပၵ်းပိူင်မၢႆမီႈဝႆႉႁႅင်းၵၢၼ်ၼႆဝႃႈ။ ဢၼ်ၼႆႉ သွပ်ႉသႅပ်ႉလၢတ်ႈၼႄၵၼ်ဝႆႉၼႃႇ။ ဢၼ်ၼႆႉ ၽူႈႁူႉၶဝ် ပိူၼ်ႈၼႄႉၼမ်းၼႆၶႃႈၼေႃႈ။ မုၼ်ၸဝ်ႈမီးမေးၼႆႉ ၽႂ်တေၵႂႃႇငရၢႆးၶႃႈၼေႃႈ ဢမ်ႇႁူႉယဝ်ႉၶႃႈ။ ဢၼ်လူဝ်ႇပေႃးလၢတ်ႈလွင်ႈၼႆႉၵေႃႈ ဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၼေႃႈ။ မႂ်ႇသုင်ၶႃႈ တီႈၼမ်ႉလၼ်ႈသေ ထွမ်ႇယူႇၶႃႈ။ မိူဝ်ႈၼႆႉတႄႉ မိူဝ်ႈၼႆႉဝႃႈ တႃႇတေမိူၼ်ၼင်ႇမိူဝ်ႈၵွၼ်ႇ ပူၼ်ႉမႃးၼၼ်ႉတႄႉၵေႃႈ ဢမ်ႇပဵၼ်လႆႈယဝ်ႉၶႃႈၼေႃႈဝႃႈ။ ဝၢၼ်ႈမိူင်းၼႆႉ ၶႂ်ႈဝႃႈၼႆၼေႃႈ။ ဢူဝ်ႈ ၼမ်ႉလၼ်ႈၼႆႉၶႃႈ ဢဝ်သႂ်ႇမွၵ်ႇႁွမ် ယၢမ်ႈမိူဝ်းၶႃႈၼႃႇ။ ယၢမ်ႈၵႂႃႇဝႄႉၵိၼ်သႃႈသူမ်ႈသႃႈၶူမ်ၼႆႁႃႉ ၸိုဝ်ႈသဵင်ယႂ်ႇၼေႃႈ။ ပေႃးလၢတ်ႈလွင်ႈၼမ်ႉလၼ်ႈၼႆ ၶႃႈၵေႃႈၶုၵ်းၸႂ်လႆႈဢၼ်ၼႆႉ သႃႈသူမ်ႈသႃႈၶူမ်ၼႆႉ ၸႂ်ႈဢမ်ႇၸႂ်ႈႁႃႉ။ မီးၸိူင်ႉၼႆယူႇၶႃႈ။ ဢေႃႈ မီးၸိူင်ႉၼႆယူႇၶႃႈ မုၼ်ၸဝ်ႈလဵၼ်ႈၽူႈယိင်းၼႆႉၼေႃႈ။ ဢၼ်လူဝ်ႇလူဝ်ႇဝႃႈ ဢမ်ႇၵူဝ်ႁႃႉၼေႃႈဝႃႈ ဢမ်ႇႁူႉႁႃႉ တႄႉဝႃႈ ဢမ်ႇႁူႉၵေႃႈ ပဵၼ်ၸဝ်ႈၵွၼ်းဝတ်ႉၶႃႈလူး။ လွင်ႈသိၼ်လွင်ႈထမ်း လွင်ႈမိူင်းငရၢႆးၼႆႉ ၶႅၼ်းႁူႉလီၶႃႈယူႇ။ ၶဝ်ၸဝ်ႈပဵၼ်မုၼ်ၸဝ်ႈမုၼ်ၸၢင်း ပဵၼ်ၸဝ်ႈၵွၼ်းဝတ်ႉလူးၵွၼ်ႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၼွင်ႉသၢႆမွၵ်ႇႁွမ် ၶႂ်ႈထၢမ်ဝႃႈ ဢေႃႈ ဢၼ်ၼႆႉ ဝၼ်းၼၼ်ႉ တွပ်ႇၵႂႃႇယဝ်ႉၶႃႈၼေႃႈ ၵဵဝ်ႇလူၺ်ႈလွင်ႈၸွမ်ၸိုင်ႈလႄႈ ၸွမ်ၸိၵ်းၼႆၶႃႈၼႃႇ။ ဢေႃႈၶႃႈ ပေႃးဝႃႈၸွမ်ၸိၵ်းၼႆတႄႉ မၼ်းၵေႃႈမိူၼ်ၼင်ႇဝႃႈ ယႂ်ႇလိူဝ်ပိူၼ်ႈၼၼ်ႉၶႃႈၼႃႇၼေႃႈ။ မၢင်တီႈပိူၼ်ႈၵေႃႈၸႂ်ႉထွႆႈၵႂၢမ်းဢၼ်ၼႆႉႁဵတ်းၼႆၶႃႈၼႃႇ။ ၵူၺ်းၼႃႇဝႃႈ ပေႃးဝႃႈၸွမ်ၸိုင်ႈၼႆ ပဵၼ်ၽူႈၼမ်းသုင်သုတ်းၼၼ်ႉလႄႈၶႃႈ ပဵၼ်ၸႂ်ႉပဵၼ်တၢင်းၵၢၼ်။ တၢင်းထႆးၶဝ်တေႁွင်ႉဝႃႈ ประธานาธิบดีဝႃႈ တၢင်းဢင်းၵိတ်ႉတေႁွင်ႉဝႃႈ president ၼႆၶႃႈၼေႃႈ president ၼႆၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇ ယိၼ်းၸူမ်းၵူႈၵေႃႉၵူႈၵူၼ်း တီႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးၶႃႈၼႃႇ။ သူင်ႇမႃးလႆႈၶႃႈၼႃႇ ၵူႈၵေႃႉ သူင်ႇမႃးလႆႈၼမ်ၼမ်ၶႃႈ။ ပဵၼ်သမ်ႉဝႃႈ မၢင်ပွၵ်ႈမၢင်လႂ် ၶႃႈမႃးဢၢၼ်ႇထိုင်ၽွင်ႈၼႆၵေႃႈ ယိၼ်းၸူမ်းၼမ်ၼမ်။ ဢၼ် ၶွမ်းမႅၼ်ႉတီႈယူႇထုပ်ႉၵူၺ်းၼႃႇ တီႈဢၼ်ၶႃႈဢၢၼ်ႇဢွၵ်ႇလၢႆးၵၢၼ်ၸိူင်ႉၼႆ တၢင်ႇတီႈတႄႉ ဢမ်ႇလႆႈဢၢၼ်ႇၼႆၶႃႈၼေႃႈ။ လီဢဝ်ပဵၼ်တွၼ်ႈသွၼ်တႄႉ ၼမ်ႉၸႂ်ၵူၼ်းမိူင်းသိင်ႇၵပူဝ်ႇ မႅၼ်ႈယဝ်ႉၶႃႈ။ ပေႃးႁဝ်းမႃးတူၺ်းၼမ်ႉၸႂ်ၵူၼ်းမိူင်းၼႆႉ တီႈၼိုင်ႈလႄႈတီႈၼိုင်ႈၵေႃႈ ဢမ်ႇမိူၼ်ၵၼ်ၼေႃႈ။ မိူင်းဢၼ်ၶိုၼ်ႈယႂ်ႇၼႆႉၵေႃႈ ၼမ်ႉၸႂ်ၵေႃႈ မၼ်းပဵၼ်ၸိူင်ႉၼၼ်ဢဝ်ဢႃႈ ၸုင်ၸၼ်ၵၼ် ၵမ်ႉထႅမ်ၵၼ်တႄႉလူင်ၼႃႇ။ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းမႄႈၼမ်ၶႃႈ။ မီးၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈၵေႃႈ ဢမ်ႇႁူႉ မိူဝ်ႈလဵဝ်ၼႆႉၵေႃႈ ဢူဝ်ႈ 27 မိၼိတ်ႉယဝ်ႉၼႆၶႃႈၼေႃႈ။ ဢူပ်းဢူဝ်းၵၼ်ၶႃႈၼႃႇ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။